ဢူဝ်းႁူဝ်း ဢမ်ႇလၢတ်ႈၵၼ်ၵေႃႈႁူႉယဝ်ႉၶႃႈၼေႃႈ ဝႃႈမႅၼ်းယူးၼႆႉ မီးၼမ်ႉၸႂ်ဢၼ်မေႃႁၵ်ႉဢၼ်ယိင်ႈယႂ်ႇၵႃႈႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တိုၵ်ႉတေ ပွႆႇတၢင်းသုတ်းၼၼ်ႉၼႃႇၼေႃႈ တိုၵ်ႉပိုတ်ႇပီမႂ်ႇၼႆႉလႄႈ ၼႂ်းလုတူႇၵၢၼ်မႂ်ႇၼေႃႈ မႅၼ်းယူးၵေႃႈ ဢမ်ႇႁဵတ်းႁႂ်ႈၽိတ်းဝၢင်း မႅၼ်းယူးၵေႃႈ ဢမ်ႇႁဵတ်းႁႂ်ႈလႆႈၽိတ်းပိူင်ႈၼၼ်ႉၼႃႇၼေႃႈ။ ပိုတ်ႇဢွၼ်တၢင်းသုတ်းၵေႃႈ မီးၼမ်ႉၸႂ် ပၼ်ပိူၼ်ႈလႆႈဢႃႈ ပၼ်ပိူၼ်ႈလႆႈ 2-0 ဢဝ်ၶႆႇမိူဝ်းၵိၼ်တီႈႁိူၼ်း။ ဢၼ်ၼႆႉၵေႃႈ ပဵၼ်ၵၢၼ်ႁပ်ႉတွၼ်ႈဢၼ်လီတီႈသုတ်း တွၼ်ႈတႃႇမႅၼ်းယူး တွၼ်ႈတႃႇၼႂ်း ပရီးမီးယႃးလိၵ်ႉ ဢၼ်ဝႃႈဢႃႈ ၼႆႉပဵၼ်ဢၼ်ၵၢၼ်ႁပ်ႉတွၼ်ႈဢၼ်လီတီႈသုတ်းဢႃႈ ပၼ်ႁႂ်ႈၼွင်ႉမႂ်ႇ ၸုမ်းမႂ်ႇၶဝ်ၶဝ်ႈမႃးၼၼ်ႉၼႃႇ။ ႁႂ်ႈၸုမ်းမႂ်ႇၶဝ်လႆႈမီးႁႅင်းၸႂ် တွၼ်ႈတႃႇလဵၼ်ႈၼႂ်းပရီးမီးယႃးလိၵ်ႉၼၼ်ႉၶႃႈၼေႃႈ။ တွၼ်ႈတႃႇမႅၼ်းယူးတႄႉ ၶျႅမ်ႉၼႆႉ လၢႆလၢႆပွၵ်ႈၼႃႇဝႃႈ။ ဢၼ်ၼႆႉၵေႃႈပဵၼ်ၵၢၼ်ပၼ်တိုဝ်ႉတၢင်းၶဝ်ၼၼ်ႉၼေႃႈ။ ၵဵမ်းဢၼ်တႃႇတေပဵၼ်ၶျႅမ်ႉ တႃႇတေလႆႈသူးထီႉၼိုင်ႈၼႆႉ မၼ်းမီးလၢႆတၢင်းၼႃႇၶႃႈၼေႃႈ။ 9-1 ၵေႃႈပဵၼ် 10၊ 6-4 ၵေႃႈပဵၼ် 10 ၵႂႃႇသဵၼ်ႈတၢင်းလႂ်ၵေႃႈ ယူႇတီႈပဵၼ်ဝၢင်းၽႅၼ်ၼၼ်ႉၼႃႇၶႃႈၼေႃႈ။ လၢႆမီးလၢႆတၢင်းၼႃႇ။ ဢၼ်ၼႆႉၵေႃႈ ထႃႈတေပဵၼ်တၢင်းဢွမ်ႈ တၢင်းလတ်းၼႃႇၶႃႈၼေႃႈ။ ယွမ်းပၼ်ပိူၼ်ႈဢွၼ်တၢင်းၵွၼ်ႇ ၸင်ႇၶႂ်ႈမႃးဢဝ်ၶိုၼ်းဝၢႆးလင်ၼၼ်ႉၶႃႈၼေႃႈ။ ယဝ်ႉၵေႃႈပဵၼ်ၸုမ်းဢၼ်ၼႄလႆႈလီတီႈသုတ်းဝႃႈ မီးၼမ်ႉၸႂ်ၵႃႈႁိုဝ် ဢမ်ႇမိူၼ်ၸိူင်ႉဢႃႇသႄႇၼေႃႇ ၶဝ်ၸိူဝ်းၼႆႉၼေႃႈ ၶဝ်ၸိူဝ်းၼႆႉတႄႉ ၶဝ်ဢမ်ႇပေႃးၶႂ်ႈလႆႈၶျႅမ်ႉၼၼ်ႉၼႃႇ။ ႁိုင်ၼႃႇၼႆလႄႈ ၶဝ်ၵေႃႈ ပေႃးဝႃႈၸုမ်းမႂ်ႇၶဝ်ၶိုၼ်ႈမႃးၵေႃႈ ၶဝ်ၵေႃႈ ဢမ်ႇပၼ်တိုဝ်ႉတၢင်းၼေႃႈ 3 တႅမ်ႈ 3 ၶၼႅၼ်းၼႆၵေႃႈ ၶဝ်ဢဝ်ၵႂႃႇႁႄ။ တွၼ်ႈတႃႇမႅၼ်းယူးတႄႉ ပဵၼ်ၸုမ်းဢၼ်မီးၼမ်ႉၸႂ်မၢႆၼိုင်ႈ မိူဝ်ႈလဵဝ်ၼႆႉၵေႃႈ ယဝ်ႉၵေႃႈတင်ႈတႄႇပိုတ်ႇလုတူႇၵၢၼ်မႂ်ႇပီမႂ်ႇမႃးၼႆႉ မႃးပႂ်ႉတူၺ်းၸွမ်းၵၼ်ဝႃႈ ၸုမ်းလႂ်တေပဵၼ်သူးထီႉၼိုင်ႈ ယဝ်ႉၵေႃႈ မီးၽႂ်ပၼ်ႁႅင်းၸုမ်းလႂ်ၼႆၵေႃႈ ၶဝ်ႈမႃးၶွမ်ႇမႅၼ်ႉလႄႈ တွၼ်ႈတႃႇၵဵမ်းၼႆႉတႄႉ ပၼ်ပီႈသိူဝ်ၶဝ်လႆႈၵႂႃႇၼေႃႈ။ ၶဝ်ၵေႃႈၶတ်းၸႂ်ထူၼ်ႈၼင်ႇၵႂႃႇ ပၼ်ပီႈသိူဝ်လီဢူဝ်းၶဝ်လႆႈၵႂႃႇ။ ၸွင်ႇမၼ်းဢမ်ႇၶႂ်ႈလႆႈ ပေႃးပဵၼ်ၸုမ်းလဵၵ်ႉလဵၵ်ႉ ၸုမ်းလဵၵ်ႉလဵၵ်ႉ ၸိူဝ်းၼႆႉ ပိူၼ်ႈတႃႇမႃးမႂ်ႇၼႆႉ ၶဝ်ဢမ်ႇပႆႇၶႂ်ႈလႆႈၶႃႈၼႃႇ။ ၶဝ်တေပႆဢဝ်တႅမ်ႈ ပႆဢဝ်ၶၼႅၼ်းၼႃႇ တေပဵၼ် မႅၼ်းသီးတီး ၶဝ်ၸိူဝ်းၼႆႉၼႃႇ ဢႃႇသႄႇၼေႃႇ လီႇဝႃႇပူး သပိူဝ်း ၸုမ်းဢၼ်ယႂ်ႇယႂ်ႇဢႃႇ ၼႂ်းပရီးမီးယႃးလိၵ်ႉဢႃႇ ၶဝ်တေမႃးဢဝ်ၸုမ်းၸိူဝ်းၼႆႉၼႆႉ။ ပေႃးဝႃႈၸုမ်းလဵၵ်ႉလဵၵ်ႉလွၵ်းလွၵ်းလႄႈ ယွၼ်ႉပိူဝ်ႈဝႃႈ ၶဝ်ၸုမ်းၸိူဝ်းၼၼ်ႉၼႃႇ ၸုမ်းယႂ်ႇ မိူၼ်ၸိူင်ႉ မႅၼ်းသီးတီး လီႇဝႃႇပူး ဢႃႇသႄႇၼေႃႇ ၶဝ်ၸိူဝ်းၼၼ်ႉၼႃႇ ၶဝ်ဢမ်ႇလႆႈလီပၼ်ၸုမ်းလဵၵ်ႉ တႃႇတေႁႃမႃးလႆႈၼႆႉ ယၢပ်ႇယၢပ်ႇယဵၼ်းယဵၼ်းၼႃႇ။ ပေႃးမႅၼ်းယူးတႄႉ ၸုမ်းလဵၵ်ႉလဵၵ်ႉၼၼ်ႉ ဢမ်ႇၶႂ်ႈလႆႈၶႃႈ။ ၶဝ်လႆႈၵႂႃႇဢဝ်ၸုမ်းယႂ်ႇယႂ်ႇၵမ်းလဵဝ်။ ပေႃးၸိူင်ႉၼၼ် ၼႂ်းပီၼႆႉ ၽႂ်ဝူၼ်ႉဝႃႈတေပဵၼ်ၵွၵ်းသူး ၽႂ်တေဝႃႈ ၽႂ်ဝူၼ်ႉဝႃႈတေသူးထီႉၼိုင်ႈၼႆၵေႃႈ ၶဝ်ႈမႃးပၼ်ႁႅင်းၶွမ်ႇမႅၼ်ႉ တွၼ်ႈတႃႇၶႃႈ ၼႂ်းပီၼႆႉ ပရီးမီးယႃးလိၵ်ႉလႄႈ မႅၼ်းယူးတိုၼ်းလႆႈသူးထီႉၼိုင်ႈ။